ၶူဝ်းၶွင်သီႇဢၼ် ဢၼ်ဢမ်ႇထုၵ်ႇလီဝႆႉတီႈႁူဝ်ၼွၼ်းသေဢိတ်း ပေႃးဢမ်ႇၼၼ် တေၸၢင်ႈယၢပ်ႇၽိုတ်ႇတင်းပီ။ ၼိုင်ႈ ဢႅပ်ႇငိုၼ်း ဢမ်ႇၼၼ် ငိုၼ်းၶမ်း ယုမ်ႇယမ် တေႁဵတ်းႁႂ်ႈႁူင်ႈႁၢႆ ၵဵပ်းၵႃႈႁိုဝ်ၵေႃႈဢမ်ႇၵိုတ်း ယႃႇဝႆႉႁူဝ်ၼွၼ်းလႃးလႃး။ သွင် ၽူင်း ဢမ်ႇၼၼ် ၶိူင်ႈၾႆးၾႃႉၸိူဝ်းၼႆႉ တေႁဵတ်းႁႂ်ႈယႃႉၵဝ်းလွင်ႈၵၢမ်ႇလီၸဝ်ႈၵဝ်ႇ ၼွၼ်းဢမ်ႇလပ်းလီ ၵႆႉၼွၼ်းၾၼ်ႁၢႆႉ ယႃႇဝႆႉႁူဝ်ၼွၼ်းလႃးလႃး။ သၢမ် ၶူဝ်းၶွင်ဢၼ်မီးၶူမ်း မိူၼ်ၼင်ႇ ၵိမ်းႁႆး မိတ်ႈ ႁိုဝ် ၶဵမ်ၸိူဝ်းၼႆႉ ပဵၼ်ၶူဝ်းၶွင်မိၵ်ႈမၢႆ ဢၼ်ပိၵ်ႉလၢပ်ႈပိၵ်ႉၵၢမ်ႇ လႄႈ ၵႆႉၽိတ်းမေႃးၵၼ်ၼႂ်းႁိူၼ်း ယႃႇဝႆႉႁူဝ်ၼွၼ်းလႃးလႃး။ သီႇ ၶူဝ်းၼုင်ႈ ဢမ်ႇၼၼ် ၶွင်ဢၼ်ဢမ်ႇမူတ်းသႂ် တေႁဵတ်းႁႂ်ႈဢမ်ႇမီးႁႅင်းၸႂ် တေႁဵတ်းႁႂ်ႈပဵၼ်တၢင်းပဵၼ်ငၢႆႈ လႄႈ ပိၵ်ႉလၢပ်ႈ ယႃႇဝႆႉႁူဝ်ၼွၼ်းလႃးလႃး။ ယႃႇပေလိုမ်းလွင်ႈလဵၵ်ႉၼွႆႉဢွၼ်ႇၸိူင်ႉၼႆ ၶၢႆႉၶူဝ်းၶွင်ဢွၼ်ႇၵမ်ႈၽွင်ႈၼႆႉ ၸၢင်ႈပဵၼ်ႁႅင်းၸႂ်တႃႇၶၢဝ်းတၢင်းသူတၢင်းၼႃႈၼၼ်ႉယဝ်ႉ။ ၵမ်းၼႆႉ ၶိုၼ်းမႄးၶပ်းၶိုင်ႁွင်ႈၼွၼ်းၸဝ်ႈၵဝ်ႇလႄႈ တေလႆႈႁၼ်ဝႃႈ လွင်ႈလီၼႆႉ မၼ်းတႄႇမႃးတီႈၶူဝ်းၶွင်ဢၼ်ၸမ်ၸႂ်ၸဝ်ႈၵဝ်ႇၼၼ်ႉတႄႉတႄႉ။